ဢမ်ႇမီးသင်တဝ်ႈၸႂ်လႄႈ မိူဝ်ႈၼႆႉ မႃး ၵဝ်တေမႄႈသူၵေႃႉသီႈ။ ဢိူဝ်ႈ တေလႆႈၵိၼ်တႅၵ်ႈတႃလႄႈ။ မႄႈၶူၼ် ၶူၼ်မႃး။ ဢၼ်ၼႆႉၵေႃႈ မီး။ ပႆ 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 ပႆၵိၼ်ၶဝ်ႈ။ ဢိူဝ်ႈ ပႆၵိၼ်ၶဝ်ႈ။ ပႆ ပႆ ပႆ။ ဢိူဝ်ႈ ပႆမႃး။ မၼ်းၼၢဝ်မႃး။ ဢၢႆႈၶၢၼ် ၵူယွၼ်းၵႂႃႇပၼ်ဢၢႆႈၶူမ်းသိၵ်ႈ တင်ႈလႆႈ။ ၵမ်းၼႆႉ မၼ်းၵိၼ်ငၢႆႈငၢႆႈ ဢမ်ႇလႆႈဢေႃႈ။ ဢႃႈ ႁဵတ်းၼႆ။ မႃး ၵေႃႈႁဵတ်းၼႆ။ ဢႃႈ ႁဵတ်းၼႆ သူ တူၺ်းဝႆႉၼႃႈ။ ပိုတ်ႇဢၼ်ၼႆႉၵေႃႈ မူၼ်ႈမူတ်းလႄႈ ၵေႃႈမႆႈၶႂ်ႈၵိၼ်တႅင်တဝ်ႈ။ တႄႉႁႃႉဢၢႆႈ။ ဢိူဝ်ႈ။ ၶူမ်း ပိုတ်ႇႁႂ်ႈတိူဝ်ႉတိူဝ်ႉၼႃႈဢၢႆႈ မႂ်းတေလႆႈၵိၼ်တႅင်တဝ်ႈ။ ၵမ်းၼႆႉ ၸမ်ဢႃႈ ၵမ်းၼႆႉ ၵမ်းၼႆႉ။ ဢိူဝ်ႈ ၶႅၼ်းၼႃႇဝႆႉ။ ဢိူဝ်ႈ။ ၵွပ်ႈပိူဝ်ႈတူင်ႉဝႃႈ ဢဝ်မႃးတႅင်ႇတဝ်ႈၵဝ်။ ႁႃး ၵမ်းၼႆႉ ဢိူဝ်ႈ ဢႃႈ ၵိုတ်းၵိၼ်းလႄႈ ၸႂ်ၵူတ်ႉ။ မၼ်းလႆႈဢမ်ႇဢဝ်။ ဢဝ်ဝႃႈ။ ၵေႃႈၸၢင်ႈမႃး ဢမ်ႇၽိုင်ႈလႆႈၵိၼ်လူး။ ဢၢႆႈၶႄႇထႅင်ႈ ဢၢႆႈၽၢၼ်ဢူႈၽၢၼ်မႄႈ ဢၢႆႈၽူႈမႄႈ။ မႃးသူႇသူႇဢိူဝ်ႈ။ ဢၢႆႈၵႅင်ႈ။ ဢၢႆႈ မႂ်းတေလႆႈလူး ၵႃႈႁဝ်းထၢမ်ပီႈမၢၵ်ႇၼၼ်ႉၵေႃႈလႆႈဢၢႆႈ။ ဢႃႈ ႁႂ်ႈၶဝ်ႁူႉၼမ်ႉၸူးမႃးၼေႃႈ။ ဢၢႆႈၵႅင်ႈ မႃးတေႃႇပီႈမၢၵ်ႇၼၼ်ႉၵၼ်ဢၢႆႈ။ ႁႂ်ႈပိၵ်ႉၶဝ်ႈၵူင်း တင်းသၢမ်လုၵ်ႈ မၼ်းလႆႈၵိၼ်တႅင်တဝ်ႈဢၢႆႈ။ ၶႃႈ ဢဝ်ၸိူင်ႉၼႆ ဢိူဝ်ႈ ဝႃႈဢၢႆႈ မီးလႆႈလႃႇ တႅင်ဝႆႉ။ ဢၢႆႈ ၼၼ်ႉၼႃႇ ၸႂ်တႅင်တဝ်ႈၼႆႉ။ ၵေႃႈလႆႈဢၢႆႈ။ ဢဝ် ဢဝ်။ ဢဝ်ႁွင်ႉၵူၼ်းမႃးဢၢႆႈ။ မႃးၼမ်သိၵေႃႉဢၢႆႈ။ ဢၢႆႈၶႃႈ ၶေႃတႅင်တဝ်ႈမႃးၸွမ်း။ ၶဝ်ႈလူး။ မၼ်းမူတ်းၶဝ်ႈယဝ်ႉ။ ဢိူဝ်ႈ တႄႉ တႄႉ ဢိူဝ်ႈ။ ဢူဝ်ႇၶေႇ မႃး။ မဝ်းယဝ်ႉ မဝ်းယဝ်ႉ။ ၵႅင်း ႁဝ်းမႃးၸႃႉမၢၵ်ႇၼင်ၵၼ်ႁႅင်းၼႆဢၢႆႈ၊ ယႃႇဝႃႈမႂ်းၵူဝ်တေႃႈ။ ၵေႃႈၸႂ်ႈၵမ်း ဢမ်ႇၵူဝ်ငၢႆႈငၢႆႈဢၢႆႈ၊ ၸႃႉၵေႃႈၸႃႉပႆ။ ၵူဝ်ဢေႇၶဝ် ပေႉယူႇ။ ဢိူဝ်ႈ တႄႉၼေႃႈ ၵေႃႈမႃးလိုမ်းၵႂႃႇ။ မၼ်းၸၢင်ႈယၢပ်ႇႁႃႉဢၢႆႈ ၶူမ်းၼင်ၸုၵ်းသုၵ်းၼၼ်ႉလူး။ ၵေႃႈၸႂ်ႈမၼ်း မေႃပိၼ်ႈပၢၵ်ႇၼင်ယူႇ၊ မၼ်းဝၼ်းယူႇၸမ်ဝူဝ်းၸမ်ၵႂၢႆးၵူၺ်း။ မႂ်းယၢမ်ႈႁၼ်ႁႃႉ။ ဢိူဝ်ႈ ဢဝ်ၵေႃႈဝႃႈ။ ဝၢင်းဝၢင်းမႃး။ မၼ်းမႅၼ်ႈမေႃပိၼ်ႈဝႆႉ။ ၵူၺ်း သမ်ႉမၼ်းၼႆႉ ၼမ်ႉၸုၵ်းၼေႃႈ။ ဢိူဝ်ႈ မႃး မႃး မႃးလႄႈ ဢဝ်မႃးၵမ်းၼႆႉ ပဵၼ်ၵူၼ်းတႆးၵူၺ်း။ ပဵၼ်လႄႈ မၼ်းၶိုၵ်ႉၼေႃႈ။ မႃး။ ပႆၼႆႉ ပႆလႆႈၵွၼ်ႇ ၸူးၼႃႈ။ ဢူၺ်း ဢမ်ႇလႆႈၵိၼ်တင်းတၢင်းႁေ။